ဢၼ်ၽဵဝ်ႈၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း၊ ဢၼ်ၶၢႆၵေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႃးတင်းသိုၵ်းမၢၼ်ႈ။ ၵမ်းၼႆႉ သၢၼ်တင်ႈတူၼ်ႈမၼ်း တႃႇတေႁဵတ်းသၢင်ႈသမ်ႉ လုၵ်ႉတၢင်းမိူင်းၶႄႇဢွၵ်ႇမႃး။ ၵမ်းၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ်ၵေႃႈ ဢွၼ်ၵၼ်ၶတ်းၸႂ် ၼိုင်ႈပီၼိုင်ႈပွၵ်ႈ ဢွၼ်ၵၼ်သႂ်ႇ ဢဝ်ယႃႈတီႈၶဝ်ၺွပ်းလႆႈမႃး ပိူင်ၺွပ်းလႆႈ 100 ၵေႃႈ တေၽဝ်ပႅတ်ႈလႆႈမွၵ်ႈ 10၊ တီႈလိူဝ်ၵေႃႈ ဢဝ်ၶၢႆၶိုၼ်းၼႃႇ။ ၸုမ်းယိပ်းၵွင်ႈၵၢင်ႇႁဝ်းၶဝ် သုၼ်ႇယႂ်ႇၼေႃႈ ဢမ်ႇၸႂ်ႈၵူႈၵေႃႉ ဢမ်ႇၸႂ်ႈၵူႈၸုမ်းၼင်ႇၵဝ်ႇ သုၼ်ႇယႂ်ႇပဵၼ်ၸိူင်ႉၼၼ်ၼႃႇ။ ပိူင်ၺွပ်းလႆႈယႃႈမႃႉမႃး ၼိုင်ႈထူင်လူင် ၶဝ်ဝႃႈၼႆလႄႈၼေႃႈ ၶဝ်ၵေႃႈတေဢဝ်ၽႄဝႆႉမွၵ်ႈၶိုင်ႈ တေဢဝ်မႃးပႆၽဝ် ပေႃးဝၼ်းၽဝ်ယႃႈမဝ်းၵမ် ပေႃးဢမ်ႇၸႂ်ႈၸိူင်ႉၼၼ် မၼ်းတေဢမ်ႇၸၢင်ႈၼႄပိူၼ်ႈ။ ၵေႃႈဢွၼ်ၵၼ်ၽဝ် တီႈလိူဝ်ၵေႃႈဢွၼ်ၵၼ်ၶၢႆ ၵူၼ်းမိူင်းၵေႃႈဢွၼ်ၵၼ်ၵိၼ်။ ဢၼ်ၼႆႉပဵၼ်လွၵ်းလၢႆးႁဵတ်းသၢင်ႈၶွင်ၸုမ်းယိပ်းၵွင်ႈၵၢင်ႇ လၢႆသိပ်းပီမႃးယဝ်ႉ။ ပေႃးဝႃႈ ၼိုင်ႈပီၼိုင်ႈပွၵ်ႈ ဝၼ်းၽဝ်ယႃႈမႃႉယႃႈမဝ်းၵမ်ၼႆႉ ဢွၼ်ၵၼ်ဢဝ်ဢွၵ်ႇမႃးၽဝ်။ ဢၼ်ၸိူဝ်းၼၼ်ႉတႄႉ မိူဝ်ႈၼၼ်ႉတႄႉ ႁဝ်းတေလႆႈႁၼ် ဢၼ်ၽဝ်ယႃႈ ဢၼ်ဢွၵ်ႇမႃးၼႂ်းၶၢဝ်ႇတႄႉၵေႃႈ တေမီးတၢင်းဢႃႇသီႇလီးယႃးလႄႈ တၢင်းမိူင်းလႃးႁေၶႃႈၼေႃႈ။ ဢၼ်ၼၼ်ႉတိုၵ်ႉႁၼ် ဝႃႉၶဝ်တႄႉ ပႆႇႁၼ်ၽဝ်ၵေႃႈၼႃႇ။ မိူဝ်ႈလဵဝ်ၼႆႉ ဝႃႉၶဝ်တိုၵ်ႉၵႂႃႇတီႈပၢင် တိုၵ်ႉၵႂႃႇတီႈၼေႇပျီႇတေႃႇ ဝႃႉႁေ ဝၢၼ်ႈႁႆးႁေ ယဝ်ႉၵေႃႈ ပႃးမိူင်းလႃးၵေႃႈၼေႃႈၶႃႈၼေႃႈ။ ဢၼ်တီႈၵႂႃႇတီႈၼေႇပျီႇတေႃႇၼႆႉ ဢၼ်တီႈၵႂႃႇပၢင်ပွႆးငမ်းယဵၼ် တီႈသိုၵ်းမၢၼ်ႈၸတ်းႁဵတ်းသၢင်ႈၼႆႉၶႃႈၼႃႇ။ ၶဝ်သၢမ်ၸုမ်းၼႆႉ ၵႂႃႇၸူးသိုၵ်းမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ထီႇဢႅၼ်ႇဢႄႇလ်ဢေႇၵေႃႈ ဢမ်ႇပႆႇတၼ်းၵႂႃႇၽဝ်ယႃႈမၼ်း ယွၼ်ႉပိူဝ်ႈသင်ၼႆ ၺႃးပၢင်တိုၵ်းၼေႃႈ တင်းပၢင်တိုၵ်း တင်းၵျွၵ်ႉမႄး တင်းၼွင်ၶဵဝ် ဢၼ်ၼၼ်ႉၵေႃႈ တိုၵ်ႉသိုပ်ႇပဵၼ်ပၢင်တိုၵ်းယူႇ။ ပႆႇၸၢင်ႈဢဝ်ယႃႈ ဢၼ်ၶဝ်ၺွပ်းလႆႈမႃးၸိူဝ်းၼၼ်ႉ ဢၼ်ၶဝ်ႁဵတ်းဢွၵ်ႇၸိူဝ်းၼၼ်ႉ ဢၼ်ၶဝ်ၵႃႉၶၢႆၸိူဝ်းၼၼ်ႉ ပႆႇတၼ်းဢွၵ်ႇမႃးၽဝ်ၶႃႈၼႃႇ။ ပွင်ႇဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ ဢမ်ႇမီးၸုမ်းလႂ် တီႈဢမ်ႇၵႃႉယႃႈၶၢႆယႃႈၶႃႈၼေႃႈ။ ၵေႃႈဢမ်ႇၸႂ်ႈၵူၼ်းလူင်မၼ်းၼင်ႇၵဝ်ႇ မၢင်ၸုမ်းၵေႃႈ တေပဵၼ်ၵူၼ်းတၢင်းတႂ်ႈမၼ်းၼေႃႈ။ ၽႂ်ၵေႃႈ တီႈၼၼ်ႈတႄႉ ႁဝ်းၶႃႈပွင်ႇၸႂ်ဝႃႈ မၼ်းလူဝ်ႇလဵင်ႉတွင်ႉႁင်းၽႂ်ႁင်းမၼ်း မၼ်းလူဝ်ႇႁႃတိုဝ်ႉတၢင်းၶၢဝ်းယၢမ်းလီ ႁင်းၽႂ်ႁင်းမၼ်း။ ဢၼ်ၼႆႉ ႁဝ်းၶႃႈပွင်ႇၸႂ်ၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်ၽဵဝ်ႈယႃႈမဝ်းၵမ် တႃႇတေႁႂ်ႈမၼ်းႁၢႆၼၼ်ႉတႄႉ မၼ်းႁၢႆလႆႈၶႃႈၼေႃႈ။ တွၼ်ႈၼင်ႇမိူင်းထႆးၼႆႉ ပဵၼ်မိူင်းၵွၼ်းၶေႃ ၼိုင်ႈပီၼႆႉ ၶဝ်ၼပ်ႉပဵၼ်မိုၼ်ႇလၢၼ်ႉ တွၼ်ႈတႃႇတေၸႂ်ႉငိုၼ်းသေလႄႈ ၽဵဝ်ႈယႃႈ။ မိူင်းထႆးၼႆႉၵေႃႈ ယႃႈၼႆႉၵေႃႈ သိုဝ်ႉလႆႈၵူႈတီႈၼႃႇ သိုဝ်ႉလႆႈၵူႈတီႈ ဝႃႈၸွမ်း ဝႃႈၼႂ်းဝဵင်းတေႃႇဝၢၼ်ႈၼွၵ်ႈၶႃႈၼေႃႈ။ ပေႃးႁူႉသဵၼ်ႈႁူႉသၢႆမၼ်းၼႆႉ သိုဝ်ႉလႆႈၵူႈတီႈ။ ပွင်ႇဝႃႈ ယႃႈၼၼ်ႉတႄႉ မၼ်းပဵၼ်ၵဵမ်းၵၢၼ်မိူင်းဢၼ်ၼိုင်ႈၵူၺ်း ယဝ်ႉၵေႃႈ ပဵၼ်ၵဵမ်းၵၢၼ်ပၢႆးမၢၵ်ႈမီးဢၼ်ၼိုင်ႈၵူၺ်း။ တေႃႇႁႂ်ႈလွႆတႆးလႅင်းမႃးၽဝ်ၵေႃႈယဝ်ႉ၊ ဝၢၼ်ႈႁႆးမႃးၽဝ်ၵေႃႈယဝ်ႉ၊ ပၢင်သၢင်းမႃးၽဝ်ၵေႃႈယဝ်ႉ၊ မိူင်းလႃးၽဝ်ၵေႃႈယဝ်ႉ၊ ယႃႈၼႆႉ မၼ်းႁၢႆလႆႈၼႃႇ။ မၼ်းမိူၼ်ၸိူင်ႉဝႃႈ ပေႃးထိုင်ဝၼ်းမၼ်းမႃး ပေႃးႁဝ်းဢမ်ႇၽဝ်ၵေႃႈ မိူၼ်ၸိူင်ႉဝႃႈ ႁဝ်းဢမ်ႇၺွပ်းယႃႈ။ ပေႃးႁဝ်းၽဝ်ၼႆ ပိူၼ်ႈၵေႃႈပွင်ႇဝႃႈ ႁဝ်းၼႆႉၺွပ်းယႃႈ။ မၼ်းၼႄၽႃႁၢင်ႈၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူႈၸုမ်းၸုမ်းဢႃႈၼႃႇ ဢၼ်ယိပ်းၵွင်ႈၵၢင်ႇတင်းလၢႆၸိူဝ်းၼႆႉ ၽဝ်ယႃႈၵူႈၸုမ်းဢႃႈ။ ၵူၺ်းၵႃႈ သမ်ႉၶၢႆယႃႈၵူႈၸုမ်းဢႃႈၼႃႇ။ ၵူၼ်းတၢင်းတႂ်ႈမၼ်းၼႃႇ ၵူၼ်းတၢင်းၼိူဝ်မၼ်း မၢင်ၽၢႆႇတေ မၢင်ၽဝ်ႇတေဢမ်ႇႁူႉၸွမ်းၵေႃႈလႆႈ၊ မၢင်ၸုမ်းတႄႉ ၵူၼ်းတၢင်းၼိူဝ်မၼ်း ဢွၼ်ႁဵတ်းၵေႃႈပဵၼ်လႆႈၼႃႇ။ ယွၼ်ႉပိူဝ်ႈႁၢင်ႈၼႆ မၼ်းပဵၼ်ၵဵမ်းၵၢၼ်မိူင်းတီႈလီၶႃႈၼႃႇ။ ယႃႈၼႆႉ တူၵ်းသႂ်ႇၼႂ်းႁိူၼ်းလႂ် တူၵ်းသႂ်ႇၵူၼ်းၵေႃႉလႂ် ၵိၼ်မႅၼ်ႈတိတ်းၸပ်း ၵႃႉၶၢႆသူႇသမ်း ၵိၼ်ၵႂႃႇၼႆ ၵူၼ်းၵေႃႉၼၼ်ႉၵေႃႈ ၽဝၸၢတ်ႈပၢၼ်မၼ်း လူႉသုမ်း။ မိူၼ်ၸိူင်ႉၼင်ႇ ႁဝ်းႁၼ်ၵူၼ်းၶဝ် ဢၼ်ၵူၼ်းမီးတၢင်းႁတ်းတၢင်းႁၢၼ် တၢင်းလႅတ်းတၢင်းသႅဝ်း ဢၼ်တၢင်းၵူဝ်တၢင်းႁႄႉဢေႇၼႆႉ ဢွၼ်ၵၼ်ၵႃႉယႃႈ ပေႃးလွတ်ႈၵေႃႈလွတ်ႈတႄႉၵေႃႈၼႃႇ ပေႃးဢမ်ႇလွတ်ႈၵေႃႈ တူၵ်းၶွၵ်ႈတႄႉၵေႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ဢၼ်ၶဝ်ႁဵတ်းမႃးႁႃလႆႈၸိူဝ်းၼၼ်ႉၵေႃႈ ပိူၼ်ႈၶိုၼ်းယိုတ်းဢဝ်ၶိုၼ်း။ မိူဝ်ႈၶဝ်ပႆႇမီးတႄႉ ပိူၼ်ႈပႆႇပေႃးဢဝ်၊ ပေႃးၶဝ်မီးမႃး ပိူၼ်ႈဢဝ်ဢႃႈၼႃႇ။ ပေႃးပိူၼ်ႈသိုပ်ႇႁူႉဝႃႈ မၼ်းမီးငိုၼ်းၼမ်ဢဝ်ၼႆ မိူဝ်ႈၼၼ်ႉတႄႉ ပိူၼ်ႈၵၢမ်ႇလႆႈဢမ်ႇၸူး ပိူၼ်ႈတေဢၢၼ်းဢဝ်ႁႂ်ႈလႆႈဢႃႈ။ မိူဝ်ႈမၼ်း ၵူၼ်းၵေႃႉၼႆႉ မၼ်းမေႃၶၢႆယႃႈ မၼ်းမေႃၵႃႉယႃႈ ပိူၼ်ႈႁူႉဢႃႈ။ ၵူၺ်းၵႃႈ ပိူၼ်ႈပႆႇဢဝ် ယွၼ်ႉပိူဝ်ႈငိုၼ်းမၼ်းပႆႇၼမ်။ ဢၼ်ၼႆႉၵေႃႈ ပဵၼ်လႆႈၶႃႈၼေႃႈ၊ ဢၼ်ၼႆႉၵေႃႈ ပဵၼ်ၵႂႃႇလႆႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တႄႉဝႃႈ ၶၢဝ်းထိုင်ဝႃႈ ယႃႈမဝ်းၵမ်ၼႆႉ တေႃႇႁႂ်ႈၽႂ်ၽဵဝ်ႈၵေႃႈ ယင်းဢမ်ႇႁၢႆလႆႈလႄႈၼႃႇ၊ တေႃႇႁႂ်ႈၽႂ်ၽဵဝ်ႈၵေႃႈ ယင်းဢမ်ႇႁၢႆလႆႈလႄႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ မိူင်းၶႄႇၼႆႉ ၶဝ်ၽဵဝ်ႈယႃႈၼႆႉ ပၵ်းပိူင်မၼ်းၵေႃႈ ၵႅမ်ႈၼႃႇၼႃႇ၊ ၵႃႉယႃႈၼႆႉ ၶဝ်ထိုင်တၢမ်ႇတၢႆ။ ၵူၺ်းၵႃႈ ၼႂ်းမိူင်းၶႄႇတႄႉတႄႉတႄႉ ၶဝ်ဢမ်ႇယၢမ်ႈႁွတ်ႈ၊ ၵူၺ်းၵႃႈ ဢၼ်ယူႇၼႂ်းပိုၼ်ႉတီႈၸၢဝ်းၶိူဝ်း တီႈၽွင်းငမ်းတူဝ်ၵဝ်ႇၸၢဝ်းၶိူဝ်းသေ ဢၼ်ၶႄႇၶဝ်ပၼ်ဢုပ်ႉပိူင်ႇၼၼ်ႉ ယႃႈၼႆႉ လိူင်ႇၼႃႇၼႃႇ။ ၵႂႃႇတူၺ်းတင်းမိူင်းမၢဝ်း မိူင်းဝၼ်း မိူင်းသႃ မိူင်းလႃး ၸိူဝ်းၼႆႉ ယႃႈၼႆႉ လမ်ၼႃႇၶႃႈၼႃႇ၊ ယႃႈမႃႉၼႆႉ လမ်ၼႃႇ။ ၵူၺ်းၵႃႈဝႃႈ ၸိူဝ်းၼႆႉၵေႃႈ ၶႄႇၵေႃႈ တင်ႈၸႂ်ပွႆႇဢႃႈၼႃႇ၊ တင်ႈၸႂ်ပွႆႇ ႁႂ်ႈမၼ်းႁဵတ်းၸိူင်ႉႁိုဝ်လႃႇၼႆ ႁႂ်ႈၸၢဝ်းၶိူဝ်းၸိူဝ်းၼႆႉ ယႃႇပေမီးၼႂ်းၼႅဝ်းတၢင်းပၢႆးဝူၼ်ႉ တႃႇတေၶႂ်ႈၶိုၼ်ႈမႃးလုၵ်ႉၶိုၼ်ႈတေႃႇသူႈတၢင်းၵၢၼ်မိူင်း၊ ယႃႇပေၶႂ်ႈမႃးမီးသုၼ်ႇႁူမ်ႈသင်တၢင်းၵၢၼ်မိူင်းၼႃႇ။ ပွႆႇၵူၼ်းၸၼ်ႉႁုၼ်ႈမႂ်ႇၶဝ်ၼႆႉ ၸပ်းတိတ်းယႃႈၼမ်ၼမ်ၼႃႇ။ ၶႄႇၶဝ်ၵေႃႈ ပွႆႇဝႆႉ ပွႆႇမူပွႆႇမႃၸိူင်ႉၼၼ်ၼႃႇ။ ၵူၺ်းၵႃႈၼၼ်ႉတႄႉ ယူႇတီႈတၢင်းႁူႉၽႂ်တၢင်းႁူႉမၼ်းၼႆႉ ပေႃးမၼ်းမီးတၢင်းႁူႉၵေႃႈ ႁဝ်းၵေႃႈတေပူၼ်ႉလွတ်ႈ မၼ်းမီးတၢင်းႁူႉၵေႃႈ တေၺႃးၵွပ်ႈမၼ်းၼႆၼၼ်ႉၵူၺ်းၼႃႇ။ ၵဵဝ်ႇၵပ်းလွင်ႈယႃႈၼႆႉ ပွင်ႇဝႃႈ ႁႂ်ႈပိူၼ်ႈမႃးၽဵဝ်ႈ ႁႂ်ႈမၼ်းမူၺ်ႉ ဝႃႈၼၼ် မၼ်းပဵၼ်ၵႂၢမ်းလႆႈၶႃႈၼႃႇ မၼ်းပဵၼ်ၵႂၢမ်းလႆႈ။ ပေႃးဝႃႈ ၽဵဝ်ႈမူၺ်ႉၵႂႃႇယဝ်ႉၼႆ လၢႆးလႆႈမၼ်းၵေႃႈၶၢတ်ႇယဝ်ႉၼႃႇ။ ယႃႈၼႆႉ ပေႃးဝႃႈပွႆႇၵိၼ်လွတ်ႈလွတ်ႈလႅဝ်းလႅဝ်းဝႆႉ ယႃႇပေၺွပ်း ယႃႇပေမတ်ႉ ယႃႇပေတီႉ မၼ်းၵေႃႈမီးၵႃႈမီးၶၼ်ၶႃႈ။ မၼ်းယွၼ်ႉပိူဝ်ႈမၼ်းၶၢႆငၢႆႈ မၼ်းလႆႈၵူဝ်သိုဝ်ႉၵေႃႈ ဢၼ်ႁဵတ်းၵေႃႈႁဵတ်းဢွၵ်ႇမႃးလႆႈ ၶၢႆ ၶၢႆလႆႈ ၵိၼ်ဢဝ်ၵိၼ်လႆႈၼႆ ပေႃးဢမ်ႇမီးၵူၼ်းၺွပ်းမၼ်း ဢမ်ႇၽိတ်းပၵ်းပိူင် ယႃႈၵေႃႈတေလူၼ်ႉမိူင်း ၵမ်းၼႆႉ ၵႃႈၶၼ်ၵေႃႈတေဢမ်ႇမီး ၵမ်းၼႆႉ မိူၼ်ၸိူင်ႉၸဝ်ႈၼႃႈတီႈၶဝ်ၵေႃႈ ဢမ်ႇၸၢင်ႈၵႂႃႇၺွပ်း ပေႃးဢမ်ႇၸၢင်ႈၵႂႃႇၺွပ်းၵေႃႈ ဢမ်ႇမီးလၢႆးလႆႈၼႃႇ။ မႃးၸဝ်ႈၼႃႈတီႈမိူင်းထႆး မိူင်းတႆးဢႃႉၼႃႇ ၸိူင်ႉၼႆတႄႉ ၵူႈၸုမ်းၸုမ်းၼႃႇ မၼ်းတိုၼ်းၵိၼ်ၸွမ်းယႃႈ။ မၢင်ၵေႃႉဢဝ်ယႃႈပဵၼ်ၶိူင်ႈမိုဝ်းတၢင်းၵၢၼ်မိူင်း မၢင်ၵေႃႉဢဝ်ယႃႈပဵၼ်ၶိူင်ႈမိုဝ်းတၢင်းၵၢၼ်ပၢႆးမၢၵ်ႈမီးၼႃႇ မၢင်ၵေႃႉဢဝ်ယႃႈ တွၼ်ႈတႃႇတေႃႇလွင်းၵၢၼ်မိူင်း မိူၼ်ၸိူင်ႉၼင်ႇမၢၼ်ႈၼႆႉ ဢဝ်ဝႃႉ ပွႆႇဝႃႉႁဵတ်းယႃႈ ႁူႉဝႃႈ ဝႃႉၼႆႉ ၵဵဝ်ႇၶွင်ႈၸွမ်းယႃႈၼႆ မၢၼ်ႈၼႆႉႁမ်ႉ ၼင်ႇႁိုဝ်ပေႃးတေၸၢင်ႈ ဝႃႉပေႃးတေဢမ်ႇၸၢင်ႈႁဵတ်းႁၢႆႉတေႃႇသိုၵ်းမၢၼ်ႈၶိုၼ်း ဢမ်ႇၸၢင်ႈတိုၵ်းတေႃႇသိုၵ်းမၢၼ်ႈၶိုၼ်းၼၼ်ႉၼႆ မၢၼ်ႈၵေႃႈပွႆႇႁႂ်ႈဝႃႉႁဵတ်းၵႂႃႇလွတ်ႈလွတ်ႈလႅဝ်းလႅဝ်းဢႃႉ ၵဵဝ်ႇၶွင်ႈလွင်ႈယႃႈၼႃႇ မၢၼ်ႈၵေႃႈဢမ်ႇဝႃႈသင်သေမဵဝ်း။ သင်ဝႃႈ ဝႃႉၼႆႉတေၶိုၼ်းပိၼ်ႇသၢႆဝၢႆႇၼႃႈ ၶႂ်ႈတေႃႇသူႈၶိုၼ်းသိုၵ်းမၢၼ်ႈၼႆ မၢၼ်ႈတေလၢတ်ႈဝႃႈ ဝႃႉၼႆႉၵဵဝ်ႇၶွင်ႈၸွမ်းယႃႈ ႁူင်းယႃဝႃႉမီးတီႈၼၼ်ႈတီႈၼႆႈ ယွၼ်းတၢင်ႇမိူင်းၶဝ်ႈမႃးၸွႆႈထႅမ် ႁႂ်ႈၽဵဝ်ႈဝႃႉ ဢၼ်ၵဵဝ်ႇၶွင်ႈၸွမ်းယႃႈ ဢၼ်ၼႆႉမၼ်းပဵၼ်ပွင်ႇဝႃႈ ဢဝ်ၵၢၼ်မိူင်း ဢဝ်ယႃႈၼႆႉပဵၼ်ၶိူင်ႈမိုဝ်းၵၢၼ်မိူင်း ၸင်ႇလႆႈဝႃႈ ဝႃႉၵေႃႈဢမ်ႇၸၢင်ႈႁဵတ်းၵႂႃႇႁဵတ်းသင်တင်းမၢၼ်ႈ မၢၼ်ႈၵေႃႈဢမ်ႇၸၢင်ႈႁဵတ်းသင်တင်းဝႃႉ ႁူမ်ႈၵၼ်ၵႂႃႇလႄႈ ၵၢၼ်ၵႃႉၵၢၼ်ၶၢႆ ဢၼ်သူႁဵတ်းလႆႈၵေႃႈသူႁဵတ်းၵႂႃႇ ဢၼ်ႁဝ်းႁဵတ်းလႆႈၵေႃႈႁဵတ်းၵႂႃႇ ဢၼ်လႆႈႁူမ်ႈၵၼ်ၵေႃႈႁဵတ်းႁူမ်ႈၵၼ်ၵႂႃႇ ဢၼ်ၼႆႉပွင်ႇဝႃႈ ဢဝ်ယႃႈၼႆႉပဵၼ်ၶိူင်ႈမိုဝ်းတၢင်းၵၢၼ်မိူင်း ဢၼ်ၼႆႉႁဝ်းယုၵ်ႉၼႄတူဝ်တႅၵ်ႈမၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇတႆးႁဝ်းၵေႃႈ တူၵ်းၵဵမ်းၵၢၼ်မိူင်းၶွင်ပိူၼ်ႈၵေႃႈၼႃႇ ဢဝ်ယႃႈၼႆႉပဵၼ်ၵဵမ်းၵၢၼ်မိူင်း။ ၸုမ်းၼိုင်ႈၼႆႉ ၵဵဝ်ႇၶွင်ႈၸွမ်းယႃႈ၊ ၸုမ်းၼိုင်ႈၼႆႉ ၵႂႃႇတိုၵ်းၵႂႃႇယိုတ်း။ ပေႃးၵႂႃႇတိုၵ်းၵႂႃႇယိုတ်းမႃးၼႆ ၸုမ်းၵေႃႉႁဵတ်းယႃႈ ၵႃႉယႃႈ ၶၢႆယႃႈ မၼ်းၵေႃႈသမ်ႉတေႁူမ်ႈမိုဝ်းပိူၼ်ႈ မၼ်းႁဵတ်းၸုမ်းလဵဝ်မၼ်း ႁူမ်ႈမိုဝ်းပိူၼ်ႈ။ ပေႃးၵေႃႉၼိုင်ႈၵႂႃႇၺွပ်းပႅတ်ႈယႃႈမၼ်း ပွင်ႇဝႃႈ သွင်ၵေႃႉၶႃလူင်းတိုၼ်းလၢင်းႁူမ်ႈမိူၼ်ၵၼ် ၵႃႈလႆႈႁူမ်ႈမိုဝ်းၵၼ် ၶိုၼ်းမၢင်ၶိုၼ်းၵေႃႉၵႂႃႇၺွပ်း။ ႁဵတ်းၼႆ သင်ဝႃႈ တႆးၵေႃႈလႆႈတိုၵ်းၵၼ်မႃး ယွၼ်ႉပိူဝ်ႈယႃႈၼႃႇ။ သင်ဝႃႈ ယႃႈၼႆႉၼႆ တႃႇတေၽဵဝ်ႈမူၺ်ႉလႆႈၼၼ်ႉတႄႉ မၼ်းဢမ်ႇမီးဝၼ်းတေၽဵဝ်ႈမူၺ်ႉလႆႈ။ ပေႃးၶႂ်ႈၽဵဝ်ႈမူၺ်ႉယႃႈၼၼ်ႉ မၼ်းမီးယူႇတၢင်းလဵဝ်ၵူၺ်း။ မိူင်းၶႄႇယႃႇၶၢႆပၼ်ဢိတ်းသိတ်း ဢၼ်တႃႇတေမႃးႁဵတ်းယႃႈ၊ ယဝ်ႉၵေႃႈ သူၼ်ယႃႈယႃႇပၼ်ႁဵတ်း ၸိူင်ႉၼႆတႄႉ တိုၼ်းႁၢႆဢႃႈ ယႃႈၼႃႇ ၼႃႇ။ ၵူၺ်းၵႃႈ သမ်ႉၸႂ်ႈၸိူင်ႉၼၼ် ၸုမ်းယိပ်းၵွင်ႈၵၢင်ႇၵူႈၸုမ်း ဢမ်ႇဝႃႈၼႂ်းၼႃႈတီႈၶူဝ်းလၢႆးၵေႃႈယဝ်ႉ မၼ်းၵေႃႈၵဵပ်းၵိၼ်ၶွၼ်ႇယႃႈ။ ၼႂ်းၼႃႈတီႈၶူဝ်းၶဵဝ်ၵေႃႈ ၵဵပ်းၵိၼ်ၶွၼ်ႇယႃႈ၊ ၼႂ်းၼႃႈတီႈပလွင်ႈထီႇၼႆႉ ၶဝ်ၵေႃႈၵဵပ်းၵိၼ်ၶွၼ်ႇယႃႈ၊ ၼႂ်းၼႃႈတီႈဝႃႉ ယူႇလႄႈၵေႃႈ ၵဵပ်းၵိၼ်ၶွၼ်ႇယႃႈ။ တေၵႂႃႇၽဵဝ်ႈပႅတ်ႈသူၼ်ၸဝ်ႈယႃႈ ဢမ်ႇၸၢင်ႈၽဵဝ်ႈ။ ၵမ်းၼႆႉ ပေႃးၵႂႃႇၽဵဝ်ႈပႅတ်ႈယဝ်ႉၼႆ ဢမ်ႇမီးတူၼ်ႈတၢင်ႇၸိူဝ်ႉတၢင်ႇမဵဝ်း မိူဝ်းၽုၵ်ႇတႅၼ်းတၢင်။ ၵူၼ်းဝၢၼ်ႈၵေႃႈ မၢင်ပိုၼ်ႉတီႈၼႆႉ မၼ်းဢမ်ႇၸႂ်ႈပိုၼ်ႉတီႈ ဢၼ်တေႁဵတ်းႁႆႈႁဵတ်းသူၼ်လႆႈ၊ လိူဝ်သေဝႃႈၽုၵ်ႇယႃႈ ၵေႃႈ ၵႃႈလႆႈပွႆႇ လပ်းႁူလပ်းတႃ လိၵ်ႈႁူလိၵ်ႈတႃပၼ်ၵၼ် ႁဵတ်းသၢင်ႈၵႂႃႇ။ ပေႃးထိုင်ၶိင်ႇမႃး ပေႃးသူလႆႈၼိုင်ႈၸွႆႉၵေႃႈ မႅင်ႇႁႂ်ႈမွၵ်ႈၶၼ်ၼေႃႈ ၼၼ်ႉၵေႃႈ ႁႃႈတွင်ႇ သၢင်ႈၶွၼ်ႇလႆႈ သူဢမ်ႇမီးငိုၼ်းၵေႃႈ ဢမ်ႇပဵၼ်သင် ဢဝ်ယႃႈမႃးပၼ်ႁဝ်းဢႃႈ။ ၼပ်ႉသေယႃႈၼၼ်ႉၵႃႈႁိုဝ်ၵေႃႈ တေတူၵ်းငိုၼ်းၵႃႈႁိုဝ်ၼႆ ဢဝ်ငိုၼ်း ပေႃးသူဢမ်ႇပႆႇမီးငိုၼ်းၵေႃႈ ဢဝ်ယႃႈမႃးပၼ်ႁဝ်း။ ၵမ်းၼႆႉ ယႃႈၼႆႉ သူႁဵတ်းမႃး သူတေၶၢႆမူးၶၢႆပေႉၵူၺ်း မၼ်းၼၢၼ်းသဵင်ႈၼႃႇ။ တေလႆႈႁဵတ်းႁိုဝ် တေလႆႈၶၢႆၸွႆႉမၼ်း။ ၼိုင်ႈၸွႆႉၼႆႉ သူတမ်းဝၢင်းမႃးလႄႈ 10 သႅၼ်ၼႆႉ ၼၼ်ႉၵေႃႈ 15 သႅၼ် ၼၼ်ႉၵေႃႈ 7 သႅၼ် 8 သႅၼ် တမ်းဝၢင်းမႃးလႄႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ပွႆႇၵူၼ်းၶဝ် ၵႂႃႇသိုဝ်ႉ ၼႃႇ ၵႂႃႇသိုဝ်ႉမႃးၼႆႉ မႃးၸူးႁွမ်တွမ်ၸူးၼႆႉ ၶိုၼ်းဢဝ်ၵႂႃႇၶၢႆပၼ်ၵူၼ်းၵေႃႉဢၼ်မေႃႁဵတ်းယႃႈမႃႉ ၼေႃႈ။ ပေႃးၵေႃႉဢၼ်မေႃႁဵတ်းယႃႈမႃႉ ၶိုၼ်းဢဝ်ယႃႈလမ်ၼႆႉ ၶိုၼ်းၵႂႃႇဢွင်ႇ ၵႂႃႇႁုင် ၵႂႃႇတူမ်ႈ ယဝ်ႉၵေႃႈ ဢဝ်ယႃႈဢႅတ်ႉသိတ်ႉမၼ်း ဢၼ်လုၵ်ႉတီႈတၢင်းမိူင်းၶႄႇ သၢၼ်တၢင်းတူၼ်ႈမၼ်းၼၼ်ႉ လုၵ်ႉတၢင်းမိူင်းၶႄႇ ၶဝ်ႈမႃးႁဵတ်းႁႂ်ႈပဵၼ်ယႃႈမႃႉ ယႃႈလမ်။ ၵမ်ႈၼမ်တႄႉ ယႃႈလမ်တႄႉ မၼ်းတေဢဝ်ၵႂႃႇပိၼ်ႇပဵၼ်ယႃႈမႃႉၼၼ်ႉၶႃႈၼႃႇၼေႃႈ။ ယႃႈလမ်ၼၼ်ႉ ၵမ်ႈၼမ်တႄႉ တေဢဝ်ၵႂႃႇပိၼ်ႇယႃႈမႃႉ ယႃႈၽိၼ်ႇၽိူၵ်ႇ။ မိူဝ်ႈလဵဝ်တႄႉ ဢၼ်ၵူၼ်း ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းတႄႉ မၼ်းၵႅၼ်ႇၼႃႇ ၵူၼ်းမွၵ်ႈသူႇ ယႃႈလမ်ဢၼ်ၼႆႉ ၼၼ်ႉၼႆႉ မၼ်းၵူႈပွၵ်ႈတႄႉၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ထၢမ်ဝႃႈ ယႃႈလမ်ၼႆႉ ႁၢႆဝႃႈ ၵူၼ်းသူႇယႃႈလမ်ၼႆႉ မၼ်းပႆႇႁၢႆငဝ်ႈ တိုၵ်ႉၵိုတ်းၼမ်ၼႃႇၼႃႇ တိုၵ်ႉၵိုတ်းၼမ်ၼႃႇ။ မိူင်းႁဝ်းၵေႃႈၵိုတ်း မိူင်းၼႆႉၵေႃႈမီး ဢၼ်သူႇယႃႈလမ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းၽဵဝ်ႈမူၺ်ႉယႃႈမဝ်းၵမ်ၼႆ ၵူၺ်းၵႃႈ ၶႃႈတၢင်ႇမၼ်းၸိုဝ်ႈမႂ်ႇဝႃႈ ဝၼ်းထေႇဝတႃႇ ၶုၼ်ၽီၶုၼ်သၢင်ၶဝ် မဝ်းယႃႈ မဝ်းၵႂၼ်းဢႃႇယႃႈၼၼ်ႉၶႃႈၼႃႇ။ တႄႉတႄႉမၼ်းၼႆႉ ၶွင်ၶဝ်ၽဝ်ၼမ်ၼႃႇလႃႈၼႃႇ။ ၶဝ်ၽဝ်ၼႆႉ ၽဝ်ၼႆႉ မွၵ်ႈၶၢဝ်ၼႆႉ ၸႅၼ်ႇထႅဝ်ၵၼ်ၼႆႉ ၾႆးၽဝ်ၵႂၼ်းၼႆႉ ပုင်ႈၶိုၼ်ႈ ပုင်ႈၶိုၼ်ႈၼၼ်ႉၼႃႇ။ ပွင်ႇဝႃႈ ပေႃးမီးထေႇဝတႃႇမီးတႄႉၵေႃႈ မဝ်းယႃႈမိူဝ်ႈၼႆႉၶဝ် ဝၼ်းၶဝ်မဝ်းယႃႈ။ ဢၼ်ၼၼ်ႉ ႁဝ်းၶႃႈမႃး ဢဝ်တူဝ်တႅၵ်ႈတူဝ်ယၢင်ႇမၼ်းၼႆႉၵေႃႈၶႃႈၼေႃႈ။ ပီႈၼွင်ႉၵူၼ်းမိူင်းတႆးၶဝ် ဝူၼ်ႉတူၺ်းလီလီ ယႃၼႆႉ မၼ်းပဵၼ်ၽွၼ်းလီ တွၼ်းၵူၼ်းတီႈတႃႇ ၵူၼ်းတီႈမေႃၸႂ်ႉတိုဝ်းမၼ်းၼၼ်ႉ ပဵၼ်ၽွၼ်းလီၶႃႈ ယႃၼႆႉၼႃႇ။ ႁဝ်းၼႆႉ ႁဝ်းပိုတ်ႇသႅင်ႇပိုတ်ႇလၢၼ်ႉ ႁဝ်းၵႃႉၶၢႆၶူဝ်းၶွင်ၵုၼ်ႇယွႆႈၼေႃႈ ၼႆ ၵေႃႈ တင်းလင်ၼႆႉ ဢဝ်ယႃၼႆႉမႃးသႂ်ႇၸွမ်းၶႃႈ။ ဢဝ်ယႃၼႆႉၶၢႆၸွမ်း ပေႃးႁူႉၸၵ်း ၸွင်ႇၵႆႉၶၢႆပၼ် ပေႃးဢမ်ႇႁူႉၸၵ်း ဢမ်ႇၶၢႆပၼ် ယွၼ်ႉပိူဝ်ႈၵူဝ်ပိူၼ်ႈႁူႉ။ ဢၼ်ၸိူဝ်းၼႆႉၵေႃႈ ပဵၼ်ယႃႈၵေႃႈၼႃႇ။ ယႃၼႆႉ မၼ်းပဵၼ်တႃႇယႃႈၵူၺ်းၼႃႇ။ ပေႃးႁဝ်းမေႃႁဵတ်း မေႃသၢင်ႈ မေႃၸႂ်ႉတိုဝ်း မၼ်းၵေႃႈပဵၼ်တႃႇမႃႉႁဝ်းၼေႃႈ။ ပေႃးႁဝ်းၵိၼ်ၼမ်ၼႃလႃႈၵေႃႈ ႁဝ်းၵေႃႈမႃႉမၼ်း မၼ်းၵေႃႈမႃႉႁဝ်းၼၼ်ႉၶႃႈၼႃႇ။ ပေႃးႁဝ်းမႃႉမၼ်းတႄႉ ပွင်ႇဝႃႈႁဝ်းယွင်ႇၼႃႇ၊ ပေႃးမၼ်းမႃႉႁဝ်းၵေႃႈ ႁဝ်းမီးၼၼ်ႉၶႃႈၼႃႇ၊ မီးသွင်မဵဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႇဝႃႈ ဝၼ်းမိူဝ်ႈၼႆႉ ပီႈၼွင်ႉၶဝ်ၵေႃႈ တေလႆႈႁၼ်ၵၼ်ယူႇၶႃႈၼေႃႈ။ မၼ်းပဵၼ်ဝၼ်းၽဵဝ်ႈယႃႈမဝ်းၵမ်ၼႆႉ ၶွင်လုင်းၾႃႉၼေႃႈ၊ ဝၼ်းတိုတ်းၽဵဝ်ႈမူၺ်ႉယႃႈမဝ်းၵမ်လုင်းၾႃႉၼႆႉ။ ထၢမ်ဝႃႈ လုင်းၾႃႉၶဝ် ၽဵဝ်ႈမူၺ်ႉလႆႈယူႇႁႃႉၼႆ ၼႂ်း UNODC ၶဝ်ၸိူဝ်းၼႆႉ ၶဝ်မႃးၼႆႉ ၶဝ်လူဝ်ႇလႆႈငိုၼ်းၵႃႈႁိုဝ် ၶဝ်သဵင်ႈငိုၼ်းၵႃႈႁိုဝ် တေႃႇ 1 ပီၼႆႉၼႃႇ၊ ငိုၼ်းၶဝ်တမ်းဝၢင်းဝႆႉ တေလႆႈၽဵဝ်ႈယႃႈၼႆႉ ၽဵဝ်ႈလႆႈၶႃႈ။ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်း ဢၼ်ပဵၼ်ၸုမ်းပျီႇတူႉၸိတ်ႉၼႆႉ တိုၼ်းဢမ်ႇမီးၸုမ်းလႂ် တီႈမၼ်းလွတ်ႈၵၢင်းယၢၼ်ယႃႈမႃႉ ယႃႈလမ် ယႃႈမဝ်းၵမ်ၼႆႉ ဢမ်ႇမီးၸုမ်းလႂ်ၼႃႇ။ မိူဝ်ႈတူၺ်းလႃႈ ပွတ်းၵႃလိ၊ မိူဝ်ႈတူၺ်းလႃႈ ပွတ်းၼႃႈတီႈပဢူဝ်း PNO PNLA ၼႃႇ။ ပေႃးမိူဝ်ႈတူၺ်းၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ၵုမ်းၵမ်ဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ မိူင်းၵိုင် ၵေးသီး ၼေႃႈ၊ ၶဝ်ႈမႃးတၢင်းပၢင်လူင်သၼ်လဵၼ်း ၸိူဝ်းၼႆႉၵေႃႈ တေပႃးၽွင်ႈ၊ တေမီးပႃးတင်းသိုၵ်းပဢူဝ်းၽွင်ႈ။ ပွင်ႇဝႃႈ ယႃႈၼၼ်ႉတႄႉ ၵႃႈၶႂ်ႈၽဵဝ်ႈၼႃႇ ပေႃးဢမ်ႇတင်ႈၸႂ်ၽဵဝ်ႈ ႁႂ်ႈမၼ်းႁၢႆတႄႉ မၼ်းတိုၼ်းဢမ်ႇႁၢႆလႆႈၼႃႇ။ မၼ်းၽဵဝ်ႈၼႆႉ ႁႂ်ႈၵႃႈၶၼ်မၼ်းယႂ်ႇလႄႈ မၼ်းၽဵဝ်ႈၵူၺ်း။ ပေႃးဝႃႈ ၽုၵ်ႇလွတ်ႈလွတ်ႈလႅဝ်းလႅဝ်း ၽုၵ်ႇၸွမ်းၽင်ႇတႃႈၽင်ႇတၢင်း ႁဵတ်းၸိူင်ႉသူၼ်ၽၵ်းၵၢတ်ႇ ၽၵ်းယိူဝ်ႈၼၢင်းၶဵဝ်ငၢႆႈၼႆ မၼ်းတေဢမ်ႇမီးၵႃႈမီးၶၼ်ၶဝ်လူး ပိူဝ်ႈၼၼ်ၼႃႇ၊ တေဢမ်ႇမီးၵႃႈမီးၶၼ်မၼ်း၊ ၶွၼ်ႇမၼ်းၵေႃႈ တေဢမ်ႇၵဵပ်းလႆႈ။ ယွၼ်ႉပိူဝ်ႈၼႆ ပေႃးၽုၵ်ႇလႆႈလွတ်ႈလွတ်ႈလႅဝ်းလႅဝ်းၼႆ မၼ်းလူဝ်ႇသၢင်ႈၶွၼ်ႇၼႃႇၶႃႈလူး။ ၵမ်းၼႆႉ ပေႃးလၵ်ႉၽုၵ်ႇလွမ်ၽုၵ်ႇၼႆ ႁဝ်းတေလႆႈသၢင်ႈၶွၼ်ႇၼႃႇ။ ပေႃးဝႃႈသူဢမ်ႇသၢင်ႈၶွၼ်ႇၼႆ ယွၼ်ႉပိူဝ်ႈမၼ်းသူၽိတ်းဝႃႈ ႁဝ်းတေယိုတ်းဢဝ် တေၽၵ်းဝႆႉဢဝ် တေၽဝ်ဝႆႉဢဝ် တေတီႇဝႆႉဢဝ်ၼႃႇ။ ပေႃးဢမ်ႇသၢင်ႈၶွၼ်ႇမၼ်း တေႁဵတ်းၸိူင်ႉၼၼ်။ ပေႃးၶဝ်လႆႈၵိၼ်ၶွၼ်ႇမၼ်းၼႆ ၵူၼ်းမိူင်းၵေႃႈ လႆႈငိုၼ်းဢိတ်းဢွတ်းဢွတ်းၼေႃႈ၊ မၢင်ၵေႃႉၵေႃႈ ၸပ်းယႃႈၸွမ်းႁေၼေႃႈ။ ဢၼ်ၸိူဝ်းၼႆႉၵေႃႈ ပဵၼ်ၽေးလူင်ဢၼ်ၼိုင်ႈၶႃႈၼေႃႈ။ တႄႇဝႃႈ ယႃႈၼႆႉ မၼ်းၵႄႈလိူဝ်ၵွင်ႈ ဢႃႇၵႃႉ မျၢၵ်ႈၵူတ်ႉ၊ ၵႄႈလိူဝ်ၵွင်ႈ RPG ၼႃႇ၊ မၼ်းၵႄႈလိူဝ် တူၼ်ႈဢၼ်မႃးယိုဝ်းၵၼ်ၼၼ်ႉၼႃႇ ၼႃႇ။ ပေႃးမၼ်းၺႃးသႂ်ႇၵူၼ်းၶိူဝ်းလႂ်ၼႆ ၵူၼ်းၶိူဝ်းၼၼ်ႉၵေႃႈ တႃႇတေလုၵ်ႉၶိုၼ်ႈၼႆႉ ဢမ်ႇလုၵ်ႉၶိုၼ်ႈလႆႈဢႃႈ၊ ပေႃးမၼ်းၸပ်းယႃႈၶဝ်ၼႃႇ။ ၼႃႈႁိူၼ်းဢၼ်ယၢမ်ႈမီးၼႆႉၵေႃႈ ပေႃးမၼ်းမၵ်ႉယႃႈမႃႉယႃႈလမ်မႃးၼႆလႄႈ မေႃယွင်ႇမေႃဝႃႈၼေႃႈ၊ ၼႃႈႁိူၼ်းၸဝ်ႈၵဝ်ႇၵေႃႈ ဢမ်ႇႁၵ်ႉသႃလႆႈ။ ယႃႇပေၵႂႃႇ ယႃႇပေဝူၼ်ႉဝႃႈ တႃႇတေၵႂႃႇၵႅတ်ႇၶႄၸိူဝ်ႉၶိူဝ်း၊ ယႃႇပေဝူၼ်ႉဝႃႈ တႃႇတေၵႅတ်ႇၶႄဝၢၼ်ႈမိူင်း၊ ယႃႇပေဝူၼ်ႉဝႃႈ တႃႇတေႁဵတ်းႁႂ်ႈၵူၼ်းၼႂ်းႁိူၼ်းမၼ်းၶိုၼ်ႈယႂ်ႇဢႃႈ။ တူဝ်မၼ်းၼႆႉ ၵမ်းလိုၼ်းသုတ်းမၼ်း လုၵ်ႈမေးမၼ်းၵေႃႈ ဢမ်ႇၵႅတ်ႇၶႄလႆႈၼႃႇ။ ပေႃးမၼ်းၵိၼ်ဢေႇသမ်ႉ ပေႇၸႂ်၊ ပေႃးၵိၼ်ၼမ်ၼႃသမ်ႉ မေႃယွင်ႇၼေႃႈ၊ မေႃယွင်ႇမေႃလွၼ်ၼေႃႈ၊ ပေႃးမၼ်းယွင်ႇမႃးၼႆ မေႃထၢင်ႇမေႃထိူမ်ၼႃႇ၊ ဢၼ်ၼၼ်ႉၵေႃႈ ဢမ်ႇလီၼႃႇ။ ၸင်ႇမႃးႁဵတ်းႁၢႆႉၶိုၼ်း ၵူၼ်းၼႂ်းႁိူၼ်းၸဝ်ႈၵဝ်ႇ။ ၵူၼ်းယိင်းၵိၼ်ၵေႃႈဢမ်ႇလီ၊ ၵူၼ်းၸၢႆးၵိၼ်ၵေႃႈဢမ်ႇလီၼႆ။ ၵမ်းၼႆႉ ၵူၼ်းယိင်း ပေႃးၵူၼ်းၸၢႆးၵိၼ် ၵူၼ်းယိင်းၵေႃႈဢမ်ႇၵျိူၵ်ႈၼႃႇ။ မိူၼ်ၸိူင်ႉဝႃႈ ၵူၼ်းမီးၽူဝ်ၵေႃႈ မၼ်းၵေႃႈဢမ်ႇၵျိူၵ်ႈၽူဝ် မၼ်းၵေႃႈၵိၼ်ယႃႈ။ ၵူၺ်းၵႃႈ ၵူၼ်းတီႈဢမ်ႇၵျိူၵ်ႈၼၼ်ႉ မၼ်းၶၢႆယႃႈၼႃႇ၊ ဢမ်ႇၸႂ်ႈ။ ၵမ်ႈၼမ်ၼႆႉ ၵူၼ်းၶၢႆယႃႈၼႆႉၵေႃႈ ပဵၼ်ၼၢင်းယိင်းၵႂႃႇၼႃႇ။ ယွၼ်ႉပိူဝ်ႈၼၢင်းယိင်းၼႆႉ ၶဝ်ဢမ်ႇၵိၼ် ၶဝ်ၶၢႆ။ ၵမ်းၼႆႉ ပေႃးၵူၼ်းၸၢႆးၶၢႆ မၼ်းတင်းၶၢႆတင်းၵိၼ် ၼမ်ႉယႃႈၼၼ်ႉ ပေႃးၼမ်ၼႃႇ။ ပေႃးၼၢင်းယိင်းၶၢႆသမ်ႉ ၶၢႆလၢႆလၢႆ ဢမ်ႇမေႃၵိၼ်၊ ဢၼ်ၼႆႉ ၼမ်ႉယႃႈသမ်ႉလႆႈၼမ်။ ၵူၺ်းၵႃႈ ၵႂႃႇၶၢႆပၼ်ပိူၼ်ႈ ပေႃးပိူၼ်ႈမၵ်ႉၼမ်ၼမ်ၵေႃႈ ၶဝ်ၵေႃႈလႆႈၶၢႆၼမ်ၼမ်။ ၵူၺ်းၵႃႈ ဝၼ်းၼိုင်ႈ မိူဝ်းၼႃႈမႃးၼႆႉ လုၵ်ႈလၢၼ်မၼ်းယႂ်ႇမႃးၵေႃႈ တေၵႂႃႇမၵ်ႉၸွမ်းပိူၼ်ႈၼၼ်ႉၵေႃႈ ၽူဝ်မၼ်းၵေႃႈ ႁိုင်ၼၢၼ်းၼၢၼ်း ၽူဝ်မၼ်းၵေႃႈ တေမၵ်ႉယႃႈမိူၼ်ပိူၼ်ႈၼၼ်ႉၵေႃႈ ၵမ်းလိုၼ်းမႃးၵေႃႈ ၶိုၼ်းတုမ်ႉတိူဝ်ႉတေႃႇၼႃႈႁိူၼ်းမၼ်းၼၼ်ႉၵေႃႈ ပေႃးၽူဝ်မၼ်းၵႂႃႇမၵ်ႉမႃးယဝ်ႉၼႆ ယွင်ႇမႃးမႃးယဝ်ႉၼႆ ပိူၼ်ႈႁွင်ႉယႃႈပႃႉၶႃႈလူးၼႃႇ။ မၼ်းဢမ်ႇၸႂ်ႈဝႃႈယႃႈသင်ၶႃႈလူး တႄႉတႄႉၼႃႇ။ ငဝ်ႈမၼ်းတႄႉတႄႉတႄႉ ယႃႈၼၼ်ႉၼႆႉ မၼ်းပဵၼ်ယႃႈမႃႉၼႃႇ။ တႆးႁဝ်းႁွင်ႉယႃႈမႃႉတႄႉၵေႃႈ ၶႂ်ႈမႅၼ်ႈၼေႃႈ။ ယွၼ်ႉဝႃႈ မိူဝ်ႈၵူႈပွၵ်ႈၼႆႉ ၵူၼ်းၼႆႉ မၼ်းၸႂ်ႉမႃႉၼႆႉ တၢင်ႇၼႃႇ တၢင်ႇၶႄႇ တၢင်ႇၽိုၼ်း တၢင်ႇၶဝ်ႈ တၢင်ႇၼမ်ႉၼေႃႈ။ တေႃႉတၢင်ႇ မိူၼ်ၸိူင်ႉသိုၵ်းၵေႃႈ တေႃႉတၢင်ႇမၢၵ်ႇမိုဝ်းၸိုၼ်းယၢမ်း ပေႃးဝႃႈၵူၼ်းၵႃႉၼႆၵေႃႈ တေႃႉတၢင်ႇၶူဝ်းၶွင် ၵၢၼ်ၵႃႉတၢင်းၶၢႆၶဝ် တၢင်ႇလင်မႃႉလၢႆလၢႆ။ ၼင်ႇႁိုဝ်မႃႉၼၼ်ႉ တေၵႂႃႇလႆႈၶၢဝ်းယၢဝ်း တေဢမ်ႇပေႃးႁိူဝ်ႈႁႅင်းၼႃႇ ပိူၼ်ႈႁဵတ်းဢွၵ်ႇမႃးၼႆႉ ပဵၼ်ယႃႈမႃႉၼေႃႈ။ ဢဝ်ယႃႈၼႆႉ ပၼ်မႃႉၵိၼ်ၼႆ 1 မဵတ်ႉၼႆႉ ၼၼ်ႉၵေႃႈ 2 မဵတ်ႉၼႆႉ ပွႆႇမၼ်းၵိၼ် ႁႂ်ႈမၼ်းပႆတၢင်း ႁႂ်ႈမၼ်းမီးႁႅင်းၼေႃႈ ႁႂ်ႈမၼ်းၵႅၼ်ႇၶႅင်။ ဢၼ်ၼၼ်ႉတႄႉ ၶဝ်ပၼ် ပေႃးပဵၼ်ၵူၼ်းၵေႃႈ ပၼ်မႃႉတႄႉ မႃႉတႄႉ မၼ်းမေႃၵႂႃႇႁႃၵိၼ် မၼ်းၵူၺ်း ႁင်းၵူၺ်းမၼ်းၶႃႈၼေႃႈ မၼ်းတေတူၺ်းႁႅင်း မၼ်းၵိၼ်ၵႃႈၼႆႉ မၼ်းမီးႁႅင်းလႆႈၵႃႈႁိုဝ်ၼႆ ပိူၼ်ႈတေတူၺ်းၸိူင်ႉၼႆ ပၼ်မၼ်းၵိၼ်။ ၵွပ်ႈဝႃႈ ၵူၼ်းၵိၼ်သမ်ႉ ၼိုင်ႈယူႇၼိုင်ႈၵိၼ်ၼမ် ၼိုင်ႈယူႇၼိုင်ႈၵိၼ်ၼမ်ၶႃႈ မၼ်းမီးလိမိတ်ႉ မၼ်းမီးတီႈတိုၵ်းမၼ်းဢႃႈၼႃႇ။ ႁဵတ်းၼၼ်ၵေႃႈ ၸၢင်ႈယွင်ႇၵႂႃႇ ၵူၺ်းၵႃႈ မႃႉတႄႉ မၼ်းယွင်ႇၶႃႈၼေႃႈ။ ၸင်ႇဝႃႈ ၵမ်းလိုၼ်းမႃးၼႆႉ ထႆးၶဝ်ၼႆႉ တၢင်ႇပၼ်ၸိုဝ်ႈယႃႈမႃႉၼႆႉ ႁွင်ႉယႃႈပႃႉၼႃႇ မိူဝ်ႈလဵဝ်ၼႆႉ ယႃႈပႃႉ။ တႆးႁဝ်းၵေႃႈ တေလႆႈႁွင်ႉဝႃႈ ယႃႈယွင်ႇယဝ်ႉ မိူဝ်ႈလဵဝ်ၼႆႉၼႃႇ။ ဢမ်ႇၸႂ်ႈယႃႈယွင်ႇႁႂ်ႈႁၢႆၶႃႈ ၵူၼ်းဢမ်ႇယွင်ႇၼၼ်ႉ တေႁဵတ်းႁႂ်ႈမၼ်းယွင်ႇၶႃႈၼႃႇ မၼ်းပဵၼ်ယႃႈႁဵတ်းႁႂ်ႈႁဝ်းယွင်ႇ။ ၸင်ႇဝႃႈ ယႃႈမႃႉၼႆႉ ၽႂ် မိူဝ်ႈလဵဝ်ၼႆႉ မၼ်းတေမီးမႃး ၶႃးၶေးၼႆႉ ၶႃးၶူးၼႆႉ ယႃႈဢၢႆႉၼႆႉ ယႃႈဢီးၼႃႇ ယႃႈၽိၼ်ႇၽိူၵ်ႇၼႆႉ ယႃႈႁႅပ်ႉၽီးဝေႃးၼႆႉ ႁႅပ်ႉၽီးဝေႃးတိူဝ်ႇၼၼ်ႉၶႃႈၼႃႇ။ ငဝ်းတႄႉတႄႉမၼ်းၼႆႉ လုၵ်ႉတီႈယႃႈလမ်မႃးသေ ၵမ်ႈၼမ်ၼမ်ဢႃႉၼႃႇ ငဝ်းတႄႉတႄႉမၼ်း။ မိူၼ်ၸိူင်ႉၼၼ် လုၵ်ႉတီႈၵၼ်းသူင်းၵၼ်းၶျႃးမႃးၼႆႉၼႃႇ ၸိူင်ႉၼႆ မၼ်းတေမႃးၽသူမ်ၽသၢၼ်ၵၼ် ပိူဝ်ႈတေႁဵတ်းမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ယႃႈမႃႉၵေႃႈ ႁဵတ်းဢွၵ်ႇလႆႈၼမ်ၼႃႇၼႃႇ။ ၶိူင်ႈၸၢၵ်ႈမၼ်း ပဵၼ်ၵႃႈပၢၼ်မႂ်ႇၶႃႈၼေႃႈ။ ပေႃးပွႆႇဢွၵ်ႇၵႂႃႇ ဢွၵ်ႇပဵၼ်ဝၼ်း ပဵၼ်မိုၼ်ႇ ပဵၼ်သႅၼ်မဵတ်ႉၵေႃႈလႆႈၼႃႇ။ မၼ်းဢိတ်းဢွၵ်ႇမႃး ပဵၼ်မဵတ်ႉ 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 ပဵၼ်မဵတ်ႉ။ ၵမ်းၼႆႉ ပေႃးၵူၼ်းသူၼႆႉ မၼ်းမႃးသူဢၢႆၵေႃႈၼႃႇ မႃးသူဢၢႆၼႆႉ မၼ်းမႃးႁူမ်ႈၾႆးသူၼေႃႈ။ ပေႃးဢၼ်ယႃႈၾိၼ်ႇၽိူၵ်ႇၸိူဝ်းၼႆႉၵေႃႈ မၢင်ၵေႃႉၵေႃႈ ၵိၼ်ၽွင်လိပ်းမၼ်းၵေႃႈမီး။ မၢင်ၵေႃႉၵေႃႈ တေမႃးသႂ်ႇၼႂ်းၸေႈၶမ်း ႁႂ်ႈသူတ်ႇဢဝ်ဢၢႆမၼ်းၼေႃႈ။ မႃးယႃႈၾိၼ်ႇၽိူၵ်ႇ ယႃႈမႃႉၶႃႈၼႃႇ။ မႃးယႃႈမႃႉၼၼ်ႉၵေႃႈ တေသီၶွင်ႇၶွင်ႇၼႃႇ။ ယႃႈၾိၼ်ႇၽိူၵ်ႇၼၼ်ႉၵေႃႈ တေမၼ်းပဵၼ်ၽွင်မၼ်းၶႃႈၼႃႇၼေႃႈ။ မၼ်းၵေႃႈ မၼ်းတေမီးမႃးထႅင်ႈ ယႃႈၶေးၼႆႉ။ ယႃႈၶေးၼႆႉၵေႃႈ ႁႅင်းၼႃႇၶႃႈၼႃႇ။ ၵႃႈၶၼ်မၼ်းၵေႃႈ တေသုင်လိူဝ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ပေႃးၵိၼ်ၼႆၵေႃႈ မၼ်းၵေႃႈတေႁႅင်းလိူဝ်ပိူၼ်ႈႁႂ်ႈၼႆ။ တၢင်ႇဝႃႈ ဢၼ်ၽဵဝ်ႈဝၼ်းၽဵဝ်ႈမူၺ်ႉ ယႃႈမဝ်းၵမ်ၼႆႉ တင်ႈတႄႇႁဝ်းတွင်းမႃးၼႆႉ မၼ်းမီးၵူႈပီ။ ထၢမ်ဝႃႈ မၼ်းမူၺ်ႉႁႃႉၼႆ ပီၼႆႉၽဵဝ်ႈတၢၼ်ႇၼႆႉၼႆ ပီၼႃႈၼမ်မႃးလိူဝ်ၼၼ်ႉထႅင်ႈ၊ ပီၼႃႈပီလိုၼ်းမႃးၵေႃႈ ၼမ်လိူဝ်ၼၼ်ႉထႅင်ႈ။ ၵူၺ်းၵႃႈ ၵူၼ်းၽဝ်မၼ်းလႄႈ မၼ်းၽဝ်မိူၼ်ၵဝ်ႇၵူၺ်း ဢမ်ႇၼမ်လိူဝ်ၼၼ်ႉ ယွၼ်ႉပိူဝ်ႈသင် မၼ်းၵေႃႈယွပ်းမႃးသုၼ်ႇၼိုင်ႈၼႆႉ ဢဝ်ၵႂႃႇၶၢႆ သုၼ်ႇၼိုင်ႈၼႆႉ ဢဝ်ဝႆႉၽဝ်ဢႃႈ ၼႃႇ မၼ်းပဵၼ်ၸိူင်ႉၼၼ်ၵူၺ်း။ တႄႇဝႃႈ မၼ်းဢဝ်ႁၢႆလၢႆ တႄႇဝႃႈ မိူင်းထႆးၵေႃႈ မိူၼ်ၵၼ်ၼႃႇ။ မိူင်းထႆးၼႆႉ ပေႃးဝႃႈၶဝ်ၽဝ်ၼႆ မၼ်းၸိူင်ႉၸဝ်ႈၼႃႈတီႈၶဝ်ၵေႃႈ ယွပ်းလႆႈ ၼႃႇ။ ပေႃးသူမီးငိုၼ်း ထုၵ်ႇတေႃႇၵႂႃႇ ယႃႈသူၼႆႉ ယိုတ်းဢႃႈ ထုၵ်ႇယိုတ်းဢႃႈ။ ပွင်ႇဝႃႈ ၵူၼ်းထႅင်ႈ တီႈၶဝ်ၸၵ်းထႅင်ႈၵေႃႉ မႃးဢဝ်ၵႂႃႇၶၢႆ မႃးၶၢႆလႆႈမႃး ငိုၼ်းၼႆႉ သုၼ်ႇၼိုင်ႈဢဝ်မႃး။ မၼ်းမီးၶိူဝ်းၶၢႆၶွင်မၼ်း မၢင်ၵေႃႉၼႆႉ တူၵ်းၶွၵ်ႈ ယူႇၼႂ်းၶွၵ်ႈၵေႃႈ ယင်းတိုၵ်ႉၶၢႆယႃႈၶႃႈၼႃႇ။ ၸိူင်ႉၼၼ်ၼႆႉ တွင်းဝႃႈ ယႃႈၼႆႉ မၼ်းပဵၼ်သဵၼ်ႈတၢင်းပၢႆးမၢၵ်ႈမီးပိူၼ်ႈၼႃႇ။ တွင်းဝႃႈ ၸိူင်ႉၼၼ်ၼႆႉ ႁဝ်းတေလႆႈၾၢင်ႉသတိတီႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇၶႃႈၼေႃႈ။ ၼၢင်းယိင်းၵေႃႈ ၵဵဝ်ႇၸွမ်းသထၢၼ်ပၼ်းထိူင်းၼေႃႈ၊ တႆးႁဝ်းတေႁွင်ႉဝႃႈ ၸွမ်းပိုၼ်ႉတီႈၵႃႈတၢင်းၵဵဝ်ႇ ၵၢင်ၶမ်ႈၵၢင်ၶိုၼ်းၼႃႇ ၼႂ်းသႅင်ၼႂ်းလၢၼ်ႉၼႆႉ မိူဝ်ႈလဵဝ်ၼႆႉ ၼၢင်းယိင်းၵေႃႈ ၶဝ်ႈပႃးၼမ်တႄႉတႄႉ။ ၵမ်းၼႆႉ ၵူၼ်းၸၢႆးၵေႃႈ ၶဝ်ႈပႃးၼမ်တႄႉတႄႉ။ တွင်းဝႃႈ တင်းသွင်ၽၢႆႇၼႆႉ မၼ်းတၢင်ႇၽၢႆႇၵေႃႈ တၢင်ႇႁူၺ်းသူၼ်းတုမ်ၵၼ် မိူၼ်ၸိူင်ႉၼင်ႇ ၵူၼ်းမေႃၸႂ်ႉပိင်ႇၺႃႇၺၢၼ်ႇၶဝ်လႄႈ ဢၼ်တႃႇတေမေႃႁႃငိုၼ်းၼၼ်ႉလႄႈ ၶဝ်လွၵ်းလၢႆးသင်သေဢမ်ႇဝႃႈ တီႈမၼ်းတေလႆႈငိုၼ်းမႃးၶဝ်ႈထူင်ၶဝ်လႄႈ ပူၵ်းပွင်ၼႃႈႁိူၼ်းၶဝ်ၼၼ်ႉ ၶဝ်ယွမ်းႁဵတ်းၵူႈမဵဝ်းၼႃႇ။ မိူၼ်ၸိူင်ႉၼင်ႇ ၸဝ်ႈတိုၼ်းလၢင်းၶဝ် ၶဝ်မီးငိုၼ်းၼႆ ၵႂႃႇပိုတ်ႇလၢၼ်ႉ KTV ဝႆႉ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတူၺ်းၼႆႉ ဢမ်ႇဝႃႈၼမ်ႉၸၢင် ဢမ်ႇဝႃႈလႃႈသဵဝ်ႈၼေႃႈ ၵူႈတီႈတီႈ တီႈမၼ်းမီးလွင်ႈၵတ်းယဵၼ် ဢမ်ႇဝႃႈတေပဵၼ်ဝၢၼ်ႈႁႆးၼႃႇ ဢမ်ႇဝႃႈတေပဵၼ်မိူင်းပၼ်ႇၼႃႇ ၸိူဝ်းဢၼ်တီႈမၼ်းမီးလွင်ႈၵတ်းယဵၼ်ၼၼ်ႉၼႆႉ ဢၼ်ၵူၼ်းမိူင်းၵႂႃႇလႆႈပႆလႆႈ လွတ်ႈလွတ်ႈလႅဝ်းလႅဝ်းယူႇၼၼ်ႉၼႆႉ ၸိူဝ်းၼၼ်ႉၼႆႉ မၼ်းတေပဵၼ်ပိုၼ်ႉတီႈႁႃငိုၼ်းၶွင်ၸုမ်းယိပ်းၵွင်ႈၵၢင်ႇၶဝ်။ ဢၼ်ပိုတ်ႇလၢၼ်ႉ KTV ၼႆႉ သုၼ်ႇယႂ်ႇၼႆႉ ပဵၼ်လုၵ်ႈၸဝ်ႈသိုၵ်းၸဝ်ႈႁၢၼ်တင်းလၢႆဢႃႉ ပဵၼ်လုၵ်ႈၵူၼ်းမီးငိုၼ်း ပဵၼ်လုၵ်ႈၵူၼ်းလူင်ၼႃႇ ဢမ်ႇၸႂ်ႈၵူၼ်းလူင် ၵူၼ်းဝၢၼ်ႈၵူၼ်းမိူင်းၵေႃႈ မၼ်းပဵၼ် ၵမ်ႈၼမ်ၼႆႉ ပဵၼ်သိုၵ်း ဢၼ်ပိုတ်ႇလၢၼ်ႉ KTV ဢၼ်ယူႇပိူင်လင်မၼ်းၼႆႉၶႃႈၼႃႇ။ ပေႃးဝႃႈ လုၵ်ႈမၼ်းၼႆႉ မၼ်းၶႂ်ႈၵဵဝ်ႇၶွင်ႈၸွမ်းယႃႈၼႆ ဢမ်ႇၼၼ်ၵေႃႈ ဢမ်ႇၶႂ်ႈမႃးယုင်ႈၸွမ်းၵၢၼ်သိုၵ်းၼႆ ၶဝ်ၵေႃႈလႆႈငိုၼ်းမႃး လူင်းတိုၼ်းလၢင်းပၼ်မႃးတီႈၼႃႈ ႁဵတ်းၵၢၼ်ပၢႆးမၢၵ်ႈမီးမႃး။ ၶဝ်မီးပုၼ်ႈၽွၼ်း တႃႇတေပူၵ်းပွင် KTV ၶဝ်ၼၼ်ႉၼႃႇ။ KTV ၼႆႉ တႄႉတႄႉၼႆႉ မၼ်းပဵၼ်ပိုၼ်ႉတီႈၵူၼ်းၵျေႃႇသိူဝ်း ၵူၼ်းမီးငိုၼ်းၵေႃႈၶႂ်ႈၵျေႃႇၵူၼ်း မီးငိုၼ်းၵေႃႈၶႂ်ႈၵျေႃႇၵူၼ်း မၼ်းပဵၼ်သၽႃႇဝမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ KTV ၼႆႉ ၽုတ်းၶိုၼ်ႈၼႆႉ တဵမ်ၼႂ်းမိူင်းတႆးၼႆႉၼႃႇ။ တီႈလႂ်တီႈမၼ်းမီးတီႈၵတ်းတီႈယဵၼ်ၼႆႉ KTV ၼႆႉ ဢွၵ်ႇတဵမ်။ ယူႇလူၺ်ႈ မီးပၵ်းပိူင်သင်မႃး ဢုပ်ႉပိူင်ႇတူၺ်းထိုင်ပၼ်ၼႃႇ။ ၽႂ်မေႃလၢၼ်ႉ ၽႂ်သႅင်ႇ ၽႂ်မေႃဝၢင်းၽႅၼ် လၢၼ်ႉၼၼ်ႉသႅင်ႇၼၼ်ႉ မေႃလႆႈၶၢႆလီ။ ၵမ်းၼႆႉ ၼႂ်း KTV ၼၼ်ႉၼႃႇ မၼ်းပဵၼ် ၼိုင်ႈၼႆႉ မၼ်းလူဝ်ႇမီးၶဝ်ႈ မီးလဝ်ႈ မီးၽၵ်းၵပ်း ၼၼ်ႉၶႃႈၼေႃႈ။ လိူဝ်ၼၼ်ႉၼေႃႈ လူဝ်ႇမီးၵူၼ်းမိုဝ်ႉ ၵူၼ်းၵႅင် ၵူၼ်းႁုင် ၵူၼ်းတူမ်ႈ ၵူၼ်းတမ်း ၵူၼ်းမႃးၼင်ႈႁိုဝ်ႈပၼ် ၵူၼ်းမႃးၼင်ႈၵိၼ်ၸွမ်း ဢၼ်ၼႆႉပဵၼ် KTV ၶႃႈၼေႃႈ။ တီႈၼႆႈၼႆႉ ပေႃးဝႃႈၶဝ်ႈၵႂႃႇၼႂ်း KTV ၼႆႉ မိူၼ်တင်းၶဝ်ႈမိူင်း မိူၼ်တင်းၶိုၼ်ႈမိူင်းၽီဝႃႈၼႃႇ။ ၵူၼ်းၸၢႆးၵေႃႈၵျေႃႇ ၵူၼ်းယိင်းၵေႃႈၵျေႃႇ ၵိၼ်ယဝ်ႉ လွၵ်ႇၵွၵ်းၵၼ်ၼႆႉ မဝ်းမႃးၵေႃႈ ယူႇတီႈတူၵ်းလူင်းၵၼ်ၼႆႉ ၵႂႃႇၼႆႉ ဢၼ်ၼႆႉ ၸၢင်ႈဢဝ်ၽဝၸၢတ်ႈပၢၼ် ၼၢင်းယိင်းသုမ်းၼမ်တႄႉတႄႉၼႃႇ။ ၵမ်းၼႆႉၼႆႉ ဢၼ်လီမႆႈၸႂ်ၼႆႉ ၼႂ်း KTV ၼႂ်းမိူင်းတႆးႁဝ်းၶႃႈၼႆႉ မၼ်းၵဵဝ်ႇၶွင်ႈၸွမ်းယႃႈ ၵူႈလၢၼ်ႉလၢၼ်ႉ ၵူႈသႅင်ႇသႅင်ႇၼႆႉ ၵဵဝ်ႇၶွင်ႈၸွမ်းယႃႈမူတ်းၶႃႈ။ ၵမ်းၼႆႉ ႁဵတ်းသင်လႄႈ ၸုမ်းၸိူဝ်းဢၼ်ၶဝ်ဝႃႈၽဝ်ယႃႈယူႇၼႆႉၼႆႉ ၶူဝ်းလၢႆးၸွင်ႇတေမိူဝ်းႁၢမ်ႈလႆႈ၊ ဢမ်ႇႁၢမ်ႈလႆႈ ယွၼ်ႉပိူဝ်ႈပဵၼ်ပၢႆးမၢၵ်ႈမီးၶွင်ၸိူဝ်ႉသၢႆလုၵ်ႈလၢၼ်ၶဝ်။ ၶူဝ်းၶဵဝ်ၵေႃႈဢမ်ႇႁၢမ်ႈလႆႈ၊ မၼ်းပဵၼ်လုၵ်ႈလၢၼ်ၸိူဝ်ႉသၢႆလုၵ်ႈလၢၼ်ၶဝ် မၢင်ၵေႃႉၵေႃႈပဵၼ်ၵူၼ်းယႂ်ႇၶဝ် ၵူၼ်းလူင်ၶဝ် မူတ်းလူင်းတိုၼ်းလၢင်းဝႆႉ ဢမ်ႇမီးၽႂ်မိူဝ်းၵဝ်းၼႃႇ။ တီႈၼႆႈၼႆႉ မၼ်းပဵၼ်ပိုၼ်ႉတီႈတၢင်းၵျေႃႇမႃးၼႃႇ မီးၵူႈမဵဝ်း။ ႁဝ်းၶႃႈမႃးတူၺ်း မိူၼ်ၸိူင်ႉပွတ်းတႃႈၶီႈလဵၵ်းၸိူဝ်းၼႆႉ ပၢႆမီး မိူၼ်ၸိူင်ႉၼင်ႇ ဢဝ်ယႃႈၶေး ယႃႈၶေးၼေႃႈ ယႃႈၶေး ယႃႈဢၢႆႉ ယႃႈဢီး ယူႇၼႆႉ မႃးသႂ်ႇဝႆႉၼႂ်းၵၢင်ၽိူၼ်မူႇၶဝ်ႈႁဝ်းၼၼ်ႉၼႄႇ ၼေႃႈ ဢမ်ႇၸႂ်ႈမူႇၶဝ်ႈ မူႇလဝ်ႈၵေႃႈႁဝ်းဝႃႈၼေႃႈ။ ၵမ်းၼႆႉ ယိပ်းသၢႆဢၼ်ၼၼ်ႉၼႃႇ သၢႆၶႂ်ႈမိူၼ်ၸိူင်ႉၼင်ႇ သၢႆၽႅၼ်ယႃႈပူၵ်းလူင်ၶႃႈၼႃႇ ၸုမ်ႇသႂ်ႇၼႂ်းၼၼ်ႉၼႄႇ ယိပ်းမွၵ်ႈယၢင်းၽၢႆႇမၼ်းၼႆႉ လုတ်ႇပူၵ်း ပွင်ၽၢႆႇမၼ်းၼႆႉ ၵျေႃႇသုတ်းလူၼ်ႉပူၼ်ႉလိူဝ်ၶႃႈ။ မၼ်းၶဝ်ႈၵႂႃႇၵိၼ်ၼၼ်ႉၼၼ်ႉ ၵႂႃႇၵိၼ်ယၢင်ႇၼႆႉ ၼိုင်ႈ ၸုမ်းလႂ်ၵေႃႈ မိူၼ်ၵၼ်မူတ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ပေႃးၶႂ်ႈႁႂ်ႈၽဝႃႉၸၢတ်ႈပၢၼ်ၵူၼ်းမိူင်းတႆးလီၶိုၼ်ႈတႄႉတႄႉၼႆႉ သူလူဝ်ႇယိပ်းမိုဝ်းၵၼ် ႁူမ်ႈမိုဝ်းၵၼ်ၼႃႇ။ ယႃႈၼႆႉ ပေႃးၶႂ်ႈမၼ်းႁၢႆၼႆႉ ပေႃးသူဢမ်ႇတိုၵ်ႉယိုဝ်းၵၼ် ႁူမ်ႈမိုဝ်းၵၼ်ႁႄ ၸုမ်းမၼ်းၵႃႉယႃႈၶၢႆယႃႈၼၼ်ႉ ပဵၼ်ၸုမ်းလႂ်ၼႆ သူၸဝ်ႈၵေႃႈႁူႉၼႃႇ။ ထၢမ်ဝႃႈ သူၸဝ်ႈၵေႃႈႁတ်းႁဵတ်းသင်ၼၼ်ႉ မၼ်းႁတ်းႁဵတ်းသင် ပေႃးၵႂႃႇႁဵတ်းၼႆၵေႃႈ ႁဵတ်းတီႈၽႂ် ႁဵတ်းတီႈၵူၼ်းမိူင်းၼႃႇ ၼႃႇ ႁဵတ်းတီႈၵူၼ်းမိူင်းၼႃႇ။ ၵူၼ်းမိူင်းၼၼ်ႉလႄႈ ပေႃးမၼ်းမီးမႃးၵေႃႈ ပေႃးဝႃႈမၼ်းၶၢႆယႃႈ မီးငိုၼ်းမႃး သူၵေႃႈဢဝ်ငိုၼ်းမၼ်းၼႆႉ ပွႆႇမၼ်းၵႂႃႇ ယႃႈၵေႃႈသူသိမ်းဢၼ်ၼၼ်ႉၵူၺ်းၼႃႇ။ ပေႃးဝႃႈမၢင်ၵေႃႉၵေႃႈ ဢဝ်ၵႂႃႇမူတ်း ဢဝ်ၵႂႃႇပႃးၵူၼ်း ဢဝ်ၵႂႃႇပႃးယႃႈ မၢင်ၵေႃႉၵေႃႈ သိမ်းပႃးႁိူၼ်း မူတ်းတူဝ်။ ၵမ်းၼႆႉ ပေႃးဝႃႈၵူၼ်းၽၢၼ် ဢၼ်ၵႂႃႇသူႇၵႂႃႇသပ်း ဢၼ်ၵႂႃႇသူႇၵႂႃႇသမ်ႉ ၵႂႃႇၸွႆး ၵႂႃႇတိတ်း သူၵေႃႈ ပေႃးမၼ်းၵိၼ်ယႃႈ ဢဝ်ၵႂႃႇတူၵ်းၶွၵ်ႈႁေ မၢင်ပွၵ်ႈၵေႃႈ ဢဝ်ၵႂႃႇႁဵတ်းသိုၵ်းပႅတ်ႈႁေ ၵွႆး မၼ်းပဵၼ်လၢႆးၽဵဝ်ႈမူၺ်ႉၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း။ ၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်း ပဵၼ်လွၵ်းလၢႆးၽဵဝ်ႈမူၺ်ႉၸိူဝ်ႉၶိူဝ်းၸဝ်ႈၵဝ်ႇၵူၺ်း။ ပေႃးဢမ်ႇတင်ႈၸႂ်ၵႄႈၶႆပၼ်ႁႃၼႆႉ ငဝ်းမၼ်းလုၵ်ႉတီႈၽႂ် ၽႂ်ပဵၼ်ၵူၼ်းၵေႃႉႁဵတ်း ႁဝ်းၵေႃႈႁူႉၵၼ်ယူႇ။